သြႃႇၸဝ်ႈၼႆႉ ၵိုင်ႇပေႃးၶဝ်ပဵၼ်ႁူဝ်ပဝ်ႈငဝ်ႈၵုၼ်းသင်ႇၶႃႇ တၵႃႇၵူႈဝၢၼ်ႈၵူႈမိူင်း ၵွမ်ႈၵိူင်းဝႆႉပူႇၸေႃႇ မိူၼ်ၼတ်ႉသႃႇၽီ။ လီယွင်ႈယေႃး လီယွင်ႈယေႃး ၵေႃႈသမ်ႉပေႃး ဢမ်ႇမီးတီႈတေဝႆႈ ၼႆတေဝႆႈ။ ၵူၺ်းၵႃႈ ၶႃႈၸဝ်ႈ ၶႃႈၸဝ်ႈ တွင်းပၢၼ် ဢဝ်ၺၢၼ်ႇဝူၼ်ႉၸွမ်း ၵေႃႈႁူမ်ႈႁွမ်း သႂ်ႇၸႂ်ၵႃႈယိင်းၸၢႆး။ ဝၢႆးၼႆႉ ၵူဝ်သမ်ႉသူၸဝ်ႈပၢင်ႇၵႂႃႇ ႁဵတ်းတီႈၵိူဝ်းလီ ႁဝ်းၶႃႈၵူၼ်းထုင်ႉမိူင်း ၸဝ်ႈတွင်ႇၶျူၼ် ယိၼ်းမႃးယိၼ်းၶီ တႄႉဢေႃႈ တႄႉဢေႃႈၼႃႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈၶဝ်ပဵၼ်ၽူႈမၢႆသင်ႇၶႃႇ မႃႇၼႃႇယၵ ငဝ်ႈၸိုင်ႈမိူင်းမၢၼ်ႈ မျၢၼ်ႇမႃႇ ဢိင်ပိုင်ႈၵိူဝ်းလီ။ ၼႂ်းယေးပီႈယေးၶဝ် ၸဝ်ႈလႆႈလူင်း ႁပ်ႉၵၼ်လုမ်း ၼႂ်းၵၢၼ်လုမ်း။ ဝႆႉသေလုၵ်ႈၼွင်ႉသင်ႇၶႃႇ တၵႃႇပရိသတ်ႈၼႃႇ တူၺ်းၼႃႈၽႂ်ၵေႃႈပေႃး ၵဝ်ႇငဝ်ႈဢွၼ်ႇထူမ်ထူမ်။ ၸုမ်ႇၸႃႉပဵၼ်တပႄးတပၢၼ် ယႃႇလႄႈသင်ႇၶႃႇ တႄႇၵႃႈမွင်းပႂ်ႉတၢင်းလင် မွင်းပႂ်ႉတၢင်းလင်ၼၼ်ႉဢေႃႈ။ ယွၼ်ႉပိူဝ်ႈၵႅၼ်ႇၸဝ်ႈထၢမ်ႁပ်ႉ ၵၢၼ်ယၢပ်ႇၶိင်ႇတွၼ်း ပုၼ်ႈၽွၼ်းယႂ်ႇ ၽႂ်ၵေႃႈပေႃးၵႂၢင်ႈ။ သင်ဝႃႈပဵၼ်လႆႈႁိုဝ် ၶႂ်ႈပၼ်ၸဝ်ႈ ၸဝ်ႈၽယၢၼ်ႇၵျွင်းၶႃႈၼေႃႈ ယၢၼ်ႇၵျွင်း။ ၸင်ႇဝႃႈ လူင်ပွင်ၸိုင်ႈၵေႃႈ ယေႃးမႅင်ႇသႅင်ယႃႈ ၽွႆႈထူး ၽွႆႈထူး ၸုမ်ႈၶူး ယႂ်ႇသေလႄႈ တၼ်းလွင်ႈ။ ၽွင်းမိူဝ်ႈၶဝ် တပွင်လႃႉယႃႉသေ ၽီလႄႈၵူၼ်း မူၼ်ႈသိူဝ်းၵၼ် ၽီလႄႈၵူၼ်း မူၼ်ႈသိူဝ်းၵၼ်။ ၸဝ်ႈၸၢင်ႈႁပ်ႉလႆႈ မႁႃႇၵၼ်ႇထႃႇ ဢဵၵ်ႉၵမႁႃႇၵၼ်ႇထႃႇ ဢဵၵ်ႉၵမႁႃႇသထမ်ႇမလူင် ၸုမ်းလၢႆးမႂ်ႇ သၢမ်ယိူင်းႁဵတ်းၼၼ်ႉ။ ပၼ်ယိၼ်းၸူး ယိၼ်းၸူး ၸဝ်ႈၶူးႁပ်ႉၶွင် ၶမ်းဢဝ်မႃး ဢဝ်မႃး။ ဢၼ်သမ်ႉလီယွင်ႈတွၼ်းၼႃႈ သြႃႇၸဝ်ႈႁဝ်း လႆႈမိူဝ်းႁပ်ႉတူင်ႇ ၶမ်းဢဝ်ၸုမ်ႇထုၵ်ႇၶႃႈ။ ပႂ်ႉတူႈၸုမ်ႈၶူး တွၵ်ႇတႃႇယႂ်ႇ ၽႂ်လႆႈငိၼ်းၵေႃႈသိူဝ်းလိူဝ် ၽႂ်လႆႈငိၼ်းၵေႃႈသိူဝ်းလိူဝ် တႄႉယဝ်ႉ တႄႉယဝ်ႉၼႃႇ။ ၼႆႉၵေႃႈ ဢၼ်ပဵၼ်ၸၼ်ႉၸွမ်မိူင်းထႆး သၢႆၶၢႆငိုၼ်းၶိူဝ်းသိူဝ် ၸိူဝ်းၸႃႉပွင်ၼႃႈၵၢၼ်ၼႃႈငၢၼ်း ယိုၼ်ႈဢၢၼ်း မႅင်ႇပၼ်သူ ၼႆပၼ်သူ ၸင်ႇဝႃႈ ၸိုဝ်ႈၸဝ်ႈသြႃႇ သႂ်ႇၵႂႃႇထႅင်ႈပႃး တွၵ်ႇတႃႇဢွၼ်ႇ မိူၼ်ပိူၼ်ႈမီးၶူး ထူတႄႉ ထူတႄႉ မုၼ်ၸဝ်ႈတႆး လႆႈမႃးပႂ်ႉတူႈၸုမ်ႈၶူး တီႈၵႃႈလီ လီယွင်ႈယေႃးသမ်ႉပေႃးၵႂၢင်ႈ လီယွင်ႈယေႃးသမ်ႉပေႃးၵႂၢင်ႈ တႄႉၼႃႇ။ ၸၢၼ်းၵႂၢမ်းၸပ်းလမ်းၶႆႈၶိုၼ်း သိုပ်ႇပိုၼ်းဝၼ်းလင် တွႆႇၼိုင်ႈတၼ်းထွႆ ပေႃးတေၼႄၵႂႃႇသေ ၵႂႃႇယိုတ်ႈယဝ်ႉ ၸဝ်ႈၶဝ်ၼိုင်ႈမွင်းသဵင်ႁႆႈတွႆႇ ၵူဝ်ၸဝ်ႈၵူၼ်းထဝ်ႈၶဝ်ၶႃႈ။ သင်ဝႃႈယၢမ်းလဵဝ် ၽႅဝ်ထိုင်ၶၢဝ်းယၢမ်း ၶိင်ႇပိတ်းဝၢင်း သွင်ထတ်းၽၢႆႇတႂ်ႈၼႂ်းတူဝ်ၵွၼ်ႇၵႂႃႇ ၵိုတ်းတႄႉယဝ်ႉၼႆၵေႃႈ ပိူင်ပႆႇဝႃႈ မိူဝ်းၼႃႈမႃး ၵွႆႈၶိုၼ်းႁူပ်ႉၵၼ်ထႅင်ႈလူးၵွၼ်ႇ ၵႂၢမ်းမႃးယွႆႈတႄႉၼိုင်ႈလီ ၽႃႈၶျႃႉယွၼ်း။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႈၵႂၢႆႇၵႂၢႆႇ၊ ၸူးၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ၊ ၸူးၸႂ်ပုတ်းၸႂ်ၶၢတ်ႇ ၵွႆႈၶႂ်ႈပၢတ်ႇၶႂ်ႈထိူဝ်၊ ၸူးၸႂ်ႁၢဝ်ႈၸႂ်ၵျၢမ်း ယၢမ်းလႂ်ၵေႃႈထၢမ်တႅၼ်း၊ ၸူးၸႂ်ၼိုၵ်းၸႂ်ၼူၵ်ႉ ပိူၼ်ႈလႆႈတူၵ်းၶိူဝ်းၶိူဝ်း၊ ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင်၊ ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်းႁိူၼ်း၊ ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ၊ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃး ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ပႆႇလႆႈၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ်ၼႆၵေႃႈ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃး လႆႈပဵၼ်သႅင်ၾႆး ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် ပွင်ၵၢၼ်ႁႃလဵင်ႉတွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈလႆႈယူႇၵၼ် ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ် ၽိတ်ႈပၢင်းဢဝ် သႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် ၵၢမ်ႇၸႃႇတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး မီးသႅင်ၾႆး တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၼင်ႇႁိုဝ်တေလီသေဢွၼ်တွၼ်ႈသေၵဝ်ႇ တေလႆႈမီးၽွင်းယၢမ်းယုၵ်ႉယွင်ႈ လႅၵ်ႈလၢႆႈသၽႃႇဝ ၸၢတ်ႈပၢၼ်ၵူၼ်း ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵႃႉ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၾူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃႈ တီႈၶႃႈၼေႃႈ တီႈၶႃႈ ၽၢႆႇၼႆႉၶႃႈ တီႈယွႆႈယၢင်ႇ သင်ႇၶွၼ်ႇၼမ်လၢင်း မီးႁၢင်ႈယူႇတႄႉ။ ၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်တိူင်ပၢင်ႇ လႅၵ်ႈလၢႆႈၽိၼ်ႇလၢႆႈပၢႆး ႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႇၸေႇ ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင် ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈ။ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၽိတ်ႈမွၵ်ႇလၢတ်ႈပၼ် ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး လႆႈထွမ်ႇလႆႈယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈပီႈၼွင်ႉတႆး ပၼ်တၢင်းဢယေးယႂ်ႇ ႁၼ်တၢင်းဢယေးယႂ်ႇ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႇၸေႇ ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးၶႃႈ။ ႁူပ်ႉထူပ်းၺႃးၵၼ် ပေႃးပဵၼ်တၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈဢဝ် ၸၢတ်ႈသႅင်တႆး ၽိင်ႈထုင်း ပၢႆးမွၼ်း တၢင်းႁၢင်ႈလီ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၽိင်ႈထုင်း လွင်ႈႁႆႈလွင်ႈတိုင်ႈ ၶွင်ၸိူဝ်ႉၶိူဝ်းတႆးၶႃႈ။ ၽူႈၵေႃႇတင်ႈ ၶုၵ်းၶူၼ်ႉဝူၼ်ႉ ၵေႃႈပဵၼ်ပေႃႈထဝ်ႈ ဢေႃးၸေႇယ ၸႃႇတိဝဵင်းသီႇပေႃႉ လႆႈၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈမႃး မိူဝ်ႈပီသႃႇသၼႃႇ 2486 ၶႃႈ ၼႂ်းဝဵင်းသီႇပေႃႉ ပီႈၼွင်ႉႁဝ်းၶႃႈၼေႃႈ။ ၶုၵ်းၶူၼ်ႉဝူၼ်ႉ ၸွႆႈၵၼ်ႁႆႈ ၸွႆႈၵၼ်တိုင်ႈ ၸွႆႈၵၼ်လဵတ်းတိင်ႇပႃး မၼ်းတေပဵၼ်ၼင်ႇႁိုဝ် ပထၼႃးတေႁႆႈၼင်ႇႁိုဝ် မွင်းဝႅင်းတေႁႆႈၼင်ႇႁိုဝ် ၸႃႉၸိူဝ်းၼႆႉၶႃႈ ပိူၼ်ႈႁဵတ်းဢၢင်ႈသၢင်ႈပွင် ၶုၵ်းၶူၼ်ႉဝူၼ်ႉ ယူႇၼႂ်းပီသႃႇသၼႃႇ 2486 သေလႄႈ ဝၢႆးသေၼၼ်ႉ လႆႈၽွင်းယၢမ်း 1 ပီၵေႃႈ ၶတ်းၸႂ်ၵျိူဝ်းၸႃး ဢဝ်ၵႂႃႇပျႃးၼႂ်းၵႄႈၵၢင်ပၢင်ပွႆး ႁဵတ်းၵႂႃႇႁဵတ်းမႃးၵေႃႈ မၼ်းမူၼ်ႈမၼ်းပျေႃႇ မၼ်းပဵၼ် ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ပီႇၸေႇ ဢယေးယႂ်ႇ ၸိူဝ်ႉၶိူဝ်းတႆး တေႃႇပေႃးလႆႈလိုဝ်းလင် ၵႂႃႇတူဝ်ႈမိူင်းတႆး ဢမ်ႇဝႃႈပွတ်းၵၢင်ပွတ်းၸၢၼ်း ႁႃႇလူဝ်ႇ ၵႂႃႇၽႅဝ်တၢင်းၽၢႆႇဢွၵ်ႇၶူင်း ၽၢႆႇဢွၵ်ႇၶူင်း ၵဵင်းတုင်ဝႃႈ တၢင်းမိူင်းထႆးဝႃႈ လိုဝ်းလင်ၵႂႃႇၽႅဝ်တၢင်းမိူင်းၵွၵ်ႇ ၵုင်းထဵပ်ႈပုၼ်ႉ တၢင်းၸိူဝ်ႉၶိူဝ်းၵေႃႈ လႆႈလဵပ်ႈႁဵၼ်းႁူႉၵၼ်ယဝ်ႉ တၢင်းၶႅၼ်ႇၼႃႇတႃႇ တၢင်းဢမေႇရိၵႃႇ ၸႃႉၸိူဝ်းၼႆႉၶႃႈ ပိူၼ်ႈၵေႃႈမီးၵႃႈ ၸုမ်းၸၢတ်ႈသႅင်တႆး တီႈလႆႈပျႃးၼႄပၼ်ၵၼ် ပဵၼ်ၼင်ႇၼႆၶႃႈ။ ၵွပ်ႈပိူဝ်ႈ ပီႇၸေႇ ဢယေးယႂ်ႇ ၸိူဝ်ႉၶိူဝ်းတႆး လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၸိူဝ်ႉၶိူဝ်းတႆး မိူၼ်ၼင်ႇပူႇႁဝ်းၼၢႆးႁဝ်း ပိူၼ်ႈၵေႃႈလၢတ်ႈၼႄယူႇၼၼ်ႉၼေႃႈ။ ၶႂ်ႈႁဵတ်းၵႂၢမ်းလွင်ႈႁူၺ်ႈ ၶႂ်ႈၵိၼ်ၵူၺ်ႈမိူဝ်းၵျွင်း ၶႂ်ႈႁႆႇမွင်းမိူဝ်းႁိူၼ်းပူႇၵၢင်ႉ ၶႂ်ႈၶီႇၸၢင်ႉမိူဝ်းဝဵင်း ၶႂ်ႈဢၢပ်ႇၼမ်ႉတဵင်း ႁႂ်ႈမိူဝ်းလႄႇလၢင်းၶိူဝ်း ၶႂ်ႈၸူမ်းၶႂ်ႈသိူဝ်း ၵႂႃႇလႄႇၵဵင်းမႆႇ ၼႂ်းၸိုင်ႈထႆး ပေႃးၶႂ်ႈမီးသႅင်ၾႆးထွင်ႇ ပိူင်းပၼ်ၵၢမ်ႇ ၸတႃႇ ဝႃႇသၼႃႇ ၵႃႇယ ဝၸီႇ မၼေႃးၵၢမ်ႇ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ ႁႂ်ႈလႄႇၵၼ်ၽိတ်ႈပၢင်းပုၵ်ႉ ၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ ငဝ်ႈလိူၼ်ၵၢင်လိူၼ်ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇ တေႁိူဝ်ႈႁိူင်းပိူင်းသႂ် ၸႂ်တေၸတ်းၸၢင်ႇ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး တၢင်းၵျိူဝ်းၸႃး ၵေႃႈတေလႆႈၸဵဝ်းဢွင်ႇ ပွင်ႇဝႃႈ ပၢၼ်ၵူၼ်းတေလႆႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၼႆၶႃႈယဝ်ႉ။ ၵႂၢမ်းပူႇႁဝ်းၼၢႆးႁဝ်း ပိူၼ်ႈလႆႈတႅမ်ႈမွၵ်ႇဝၢၵ်ႇ ပဵၼ်လင်ႇၵႃႇၵပျႃႇဝႆႉပၼ်ႁဝ်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ်ၶႃႈ ၸူမ်းသိူဝ်းၸွမ်းၼႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ် မွင်ၵေႃႉတိုၵ်ႉလႆႈပွင်ႇၸႅင်ႈလႅင်းပၼ်ၵူၺ်း။ မိူဝ်ႈၼႆႉ တေႃႇၶမ်ဝႆႉထႅင်ႈဢေႃႈ ပေႃႈၸေးလေး ႁႄႇလူဝ်ႇ ပၢႆပီၼႆႉ လီဢမ်ႇလီ မၼ်းတေၶိုၼ်ႈပဵၼ်ၵျၢပ်ႈသႅၼ်ပုၼ်ႉၼေႃႈ။ မိူဝ်ႈလဵဝ် ၼႅတ်ႈသိမ်းထူၼ်ႈၼေႃႈ ဢဝ်ၼင်ႇၵႂၢမ်းပေႃႈၸေးလေးဝႃႈ ၸူမ်းၸွမ်း။ မိူဝ်ႈၼႆႉ ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းတဵမ်ဝၼ်းလူၼ်ႉ ဝၼ်းလီဝၼ်းထုၼ်း လိူၼ် 5 လွင်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် တူၵ်းတၢင်းယၢပ်ႇၵိၼ်းထႅင်ႈလူး ၸူမ်းၸွမ်းၶႃႈ။ မွင်ၵေႃႉလႆႈတီႈလိၼ် မွင်ၵေႃႉလႆႈတီႈႁိူၼ်း မွင်ၵေႃႉၵေႃႈ ဢလူဝ်း ၵပ်းသိုပ်ႇၽူႈယႂ်ႇၵူၼ်းလူင် မိူဝ်ႈၼႆႉ ပိူၼ်ႈမႅတ်ႉတႃႇလီၼႃႇ ပေႃႈၸေးလေး မိူဝ်ႈပူၼ်ႉမႃး ပိူၼ်ႈယၢတ်ႇ ပိူၼ်ႈဢမ်ႇယၢတ်ႇလၢတ်ႈၵႂၢမ်းသူပ်းလီၵႂၢမ်းငၢမ်းတေႃႇႁဝ်းသေပွၵ်ႈ ၼၼ်ႉၼေႃႈ။ ပဵၼ်ၼင်ႇၼႆၶႃႈ။ လီၼင်ႇႁိုဝ်လႃႇ မိူဝ်ႈၼႆႉ ၵွပ်ႈပိူဝ်ႈဝႃႈ တၼင်းၼူၺ်ႇ ဝၼ်းတိတ်ႉ တီႈ 5 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဝၼ်းမိူဝ်ႈၼႆႉ ႁူပ်ႉထူပ်းၺႃး ပီႈၼွင်ႉတႆး ပဵၼ်လိူၼ်ႁႃႈလွင်ႈသၢမ်ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်လႄႈ ၸိူဝ်းၸႃႉ ဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်တႄႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်ႈသဝ်ၼႆလႄႈ ဢမ်ႇလီတေၸႃႉ ၶုတ်းၶုမ်သဝ်လုမ်ႈသဝ် ၼမ်ႉမေႃႇၼမ်ႉႁွင်ႈ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်း မၼ်းမူၺ်ႉလွင်ႈၶုၼ်ၼၢင်း ၽူႈမီးဢႃႇၼႃႇ ၽူႈၵႄႈၽူႈၵၢင်ႉ ဢုၵ်ႉၵထႁူဝ်ပဝ်ႈ ၽူႈဢၼ်ႁူဝ်ထူဝ်းတၢင်းၸႃႉ ၸိူဝ်းၼႆႉ ဢမ်ႇလီလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်းၶႃႈ။ တေလႆႈတူၵ်းတၢင်းလူႉသုမ်း လွင်ႈၼႆႉ လီငိူင်ႉဝႄႈ။ ၽီၵိၼ်ၵႂၢႆးဢေႃႈ ဢမ်ႇလီတေၸႃႉ သိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၵမ်ႇၽႃႇၽႃႇတၢႆဝႃႈ ၵႂႃႇၶိတ်းထူပ်းၽင်ႁိုၵ်းၽင်ႁူၺ်းဝႃႈ ၵမ်ႈၽူႈမီးဢႃႇၼႃႇ ဢဝ်လၢၵ်ႈၼၢၵ်ႈ ဢဝ်ၵွင်ႈဢဝ်မိတ်ႈလႅဝ်းမႃးငႃႈၵိၼ်လၢႆဝႃႈ ၼၼ်ႉလူး မၼ်းပဵၼ်ပုၼ်ႈၽွၼ်းလီၶႃႈ လွင်ႈၵႂၢႆး ငိူင်ႉဝႄႈၶႃႈ။ ပဵၼ်ဝၼ်းမႁႃႇသတေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ဢမ်ႇလီတေၼႃႈႁိူၼ်းတႃယေး ၵွပ်ႈပိူဝ်ႈလိူၼ်ႁႃႈ ပဵၼ်လိူၼ်ၵိၵ်ႉပႃး ၽႂ်လႂ်ႁဵတ်းၺႃးဝၼ်းမိူဝ်ႈၼႆႉ ဢလူဝ်း ၵႂႃႇတၢင်းလႂ်ပႆတၢင်းလႂ်ၶႃႈ။ ၵမ်းမေးၵႂႃႇၶၢႆၶီႈၼႃး ၼႂ်းၵႄႈၵၢင်ၵူၼ်းၼမ်ဝႃႈ မေးၼႆႉ ပိူၼ်ႈၵႆႉထူၼ်ႈ ပိင်ႇၺႃႇလီထူၼ်ႈ ၶတ်းၸႂ်ထူၼ်ႈ ၵႂႃႇၶိုၼ်ႈပႂ်ႉပိူၼ်ႈ ႁဵတ်းတၢၼ်ႇလႂ်ႁႃတၢၼ်ႇလႂ် ဢမ်ႇလႆႈၵိၼ်လႆႈၼုင်ႈလႆႈဝႆ ဢမ်ႇလႆႈၵႂႃႇလႆႈပႆ ဢမ်ႇလႆႈႁဵတ်းဢၢင်ႈသၢင်ႈပွင် ဢမ်ႇလႆႈလႄႇပွႆးလႄႇလၢမ်း ဢမ်ႇလႆႈႁၢင်ႈၶိူင်ႈ ပေႃးဢမ်ႇလႆႈၼုင်ႈၶူဝ်းလဵင်းလီပွၵ်ႈဢႃႈ ၼၼ်ႉလူး ၵႂႃႇၶိုၼ်ႈပႂ်ႉပိူၼ်ႈဢႃႈ ႁဵတ်းၵႂႃႇႁဵတ်းမႃး တုၵ်ႉၶယူႇ တၢင်းၸၢတ်ႈတၢင်းပၢၼ် ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ။ တေၶႂ်ႈမီးလုၵ်ႈမီးလၢၼ်ၵေႃႈ မီးယၢပ်ႇထူၼ်ႈ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၺႃးဝၼ်းမႁႃႇသတေႃးၵ ဢဝ်ၼၢင်းယိင်းငိူဝ်ႈမႃးပဵၼ်မေး ပိူၼ်ႈလႄႇၵၼ်ၶႃႈ တေၼႃႈႁိူၼ်းတႃယေး ၽူႈလႂ်မီးပၵ်းပိူင်လႆႈယိူင်းမၢႆ ၵူၺ်းၼႃႇဝႃႈ မၢင်ၵေႃႉတႄႉ ဢလူဝ်း တေဢဝ်ပႅတ်ႈ ဢဝ်ပႅတ်ႈ ၼၼ်ႉၵေႃႈ ထႅင်ႈမဵဝ်းၼိုင်ႈၶႃႈ။ မိူၼ်ၼင်ႇပိူၼ်ႈလွၼ်ႈၶူဝ်းလဵင်းပႅတ်ႈလၢႆၼၼ်ႉၼေႃႈ။ မိူဝ်းၼႃႈမႃးၵေႃႈ ၽၢၼ်လုၵ်ႈၽၢၼ်လၢၼ် ၽၢၼ်ငိုၼ်းၽၢၼ်ၶမ်း ၽၢၼ်ႁိူၼ်းၽၢၼ်ယေး ၽၢၼ်ပီႈၽၢၼ်ၼွင်ႉ ၽၢၼ်ဢုၵ်ႉၸႃႇပိၵ်ႉၸေး ၵွပ်ႈပိူဝ်ႈဝႃႈ ဢမ်ႇႁၼ်တၢင်းဢယေးယႂ်ႇ တၢင်းၵျၢင်ႉလီၵမ်လီ လႃႈလီႁဵတ်းၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉၼေႃႈ။ တူၺ်းဢဝ်ၶႃႈ ပေႃးၶႂ်ႈႁၼ်ၵေႃႈ ၵႂႃႇတူၺ်းဢဝ်ၶႃႈ။ ၸိူဝ်းၸႃႉတီႈႁိူၼ်း တီႈပိူၼ်ႈႁပ်ႉၵိၼ်ၸၢင်ႈလဵင်ႉ ၵူၼ်းၽၢၼ်ပီႈၽၢၼ်ၼွင်ႉ ၵူၼ်းၽၢၼ်လုၵ်ႈၽၢၼ်လၢၼ် ၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ တီႈလႆႈႁေႃးၼႄပၼ်ၼႆႉ ၼင်ႇႁိုဝ်ပီႈၼွင်ႉတႆး တေဢမ်ႇလႆႈၽၢၼ်ပီႈၽၢၼ်ၼွင်ႉ ပေႃႈမႄႈတေဢမ်ႇလႆႈၽၢၼ်လုၵ်ႈၽၢၼ်လၢၼ် လုၵ်ႈလၢၼ်တေဢမ်ႇလႆႈၽၢၼ်ပူႇၽၢၼ်ၼၢႆး ၽၢၼ်ပေႃႈၽၢၼ်မႄႈ ပေႃႈထဝ်ႈမႄႈထဝ်ႈ ၼင်ႇႁိုဝ်ႁဝ်းၶႃႈတေပဵၼ် ယူႇၵၼ်ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း ၸေႇတၼႃႇပဵၼ်ၼင်ႇၼႆၶႃႈ။ ဢမ်ႇလႆႈထၢင်ႇလဵၵ်ႉထိူမ်လူင် တေႃႇၸဝ်ႈလႂ်ပႃးလႂ် ၽူႈလႂ်ၵေႃႉလႂ်ၵူၼ်းလႂ်ၶႃႈ။ မိူၼ်ၼင်ႇမင်ႇၵလႃႇလီ မင်ႇၵလႃႇမျၢတ်ႈ တီႈႁဵတ်းႁႅၵ်ႈ လႆႈလီလႆႈမျၢတ်ႈ လႆႈတူဝ်ႈလႆႈတွၼ်း ပုၼ်ႈၽွၼ်းမိူဝ်ႈၼႆႉ သၢမ်ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်လႄႈ တၢင်းႁိူဝ်ႈႁိုင်ပိူင်းသႂ်ၵေႃႈ ၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇပၢတ်ႈသီႇ သီႇၼႃႈမိူင်း ပဵၼ်ပုၼ်ႈၽွၼ်းလီၼႃႇ ပဵၼ်ဝၼ်းလီၼိမ်ပဵင်းၶႃႈ ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉ တဝ်ႈၵဝ်ႉတေႃႇတၢင်း တေၸႃႉႁဵတ်းဢၵေႃႇ တၢင်းပူၵ်းတၢင်းၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇယွၼ်းတၢင်းၸွႆႈထႅမ်ၶဝ်ႈ ႁူပ်ႉထူပ်းသြႃႇသမႃး ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ၶႅမ်ႉၼႃႇၶႃႈ။ ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး တေလႆႈမီးတၢင်းမဵတ်ႉတႃႇဢီးလူတေႃႇၵၼ်ၶႃႈ။ ယုၵ်ႉၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇလႆႈလီၼႃႇ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ မိူဝ်ႈၼႆႉ ပၢႆဢမ်ႇပေႃးၽုၵ်ႇသွမ်ႈ ဢဝ်ႁူဝ်တီႈယူႇၼႂ်းလိၼ် ထူၼ်ႈလိၼ်ၶိင်း ဢလူႇ ၽၵ်းမီႇၽၵ်းႁေႃ လႆႈလီၼႃႇဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃးတႃႇသေႇ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉပဵၼ်ဝၼ်းတဵမ်ဝၼ်းလူၼ်ႉၼေႃႈ ၵဵဝ်ႇၼမ်ႉတွၼ်းၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ သၼ်ႇတႃႉၵၢင်ၸႂ် တီႈႁဝ်းပၢတ်ႈထၼႃႇ တီႈလႆႈယွၼ်းသူးတွင်းထိုင်ၼၼ်ႉ တေလႆႈတဵမ်တေႃႇပေႃးလူၼ်ႉ လိူဝ်ၵိၼ်လိူဝ်ၸႂ်ႉ လိူဝ်ၸၢႆႇလိူဝ်ၸႃႇၵႃႉ တေႃႇပီႈတေႃႇၼွင်ႉ တေႃႇၵူၼ်းႁိမ်းႁွမ်း ၼၼ်ႉပိူၼ်ႈႁွင်ႉဝႃႈ ဝၼ်းတဵမ်ဝၼ်းလူၼ်ႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီဢေႃႈ။ သၢႆၵူၼ်ႈႁူဝ်ၵႅတ်း ၵူၼ်ႈႁူဝ်ထႃ ၵူၼ်ႈႁူဝ်ငေႃး ၵူၼ်ႈႁူဝ်ၵႅတ်း ၼိပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ ပၢႆဢမ်ႇပေႃးပဵၼ်ဝၼ်းႁူဝ်ၶဝ်ႈလူး မိူဝ်ႈၼႆႉ တေႃႈဢဝ်ငိုၼ်းၶမ်းၽၢၵ်ႇဝႆႉၼႂ်းပၢၼ်ငိုၼ်း သိုဝ်ႉသႅင်သိုဝ်ႉၶမ်း တီႈလိၼ်တီႈႁိူၼ်းတီႈယေး ၽူဝ်မေး ထုၵ်ႇမေႃပေႃးၵႂၢမ်းၵၼ် ၸွႆႈၵၼ်ႁွမ်သိမ်းငိုၼ်းၶမ်း ၶႅမ်ႉၼႃႇမိူဝ်ႈၼႆႉ သိုဝ်ႉသတ်းလဵင်ႉၵေႃႈလႆႈလီ ငိူင်ႉဝႄႈၵႂၢႆး မဵဝ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ သိုဝ်ႉတီႈလိၼ်တီႈႁိူၼ်းတီႈယေးၵေႃႈလႆႈလီၼႃႇ၊ လူတ်ႉလႃးၵႃးၶီႇၵေႃႈလႆႈလီၼႃႇ၊ ၵႃႈၶၼ်တၢၼ်ႇၽူဝ်းယႂ်ႇလူင်ၼၼ်ႉၵေႃႈလႆႈလီၼႃႇ၊ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်မိူဝ်ႈၼႆႉၵေႃႈလႆႈလီၼႃႇ၊ ဢဝ်လႅမ်ၸေႈၽိူၵ်ႇသထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း၊ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ ယွၼ်းၽိတ်ႈမွၵ်ႇလၢတ်ႈပၼ်ၶႃႈ မိူဝ်ႈတႄႇမိူဝ်ႈလဵဝ်ၼႆႉၵႂႃႇ မိူဝ်ႈၼႆႉဝၼ်းတီႈ 5 ယဝ်ႉၼေႃႈ။ ၵူၼ်းတေဢိပ်ႇတေၵိုၼ်း ငိုၼ်းတေၶွၼ်ႈ မၼ်းတေ ဢၼ်ၼႆႉၶႃႈ တေႁဵတ်းႁႂ်ႈတၢင်းၵႂႃႇတၢင်းမႃး ၸွမ်းၵႄႈၵၢင်တၢင်း မၼ်းၵေႃႈတေဢိပ်းတေၵိုၼ်းၵႂႃႇၼႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတွင်ႈထၢမ် တေၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်ၶႃႈ။ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ ၶိုင်ပွင်ပၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈၼႃႈၵျွင်းဝတ်ႉသီသုၽၼ်း သႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸပ်းၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း ပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ်ႇၶႃႈ ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း တၢင်းၸွမ်တွင်း ၵႂႃႇတီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇၶႃႈ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄးယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ တီႈသႅင်ႇတီႈပိူၼ်ႈၶၢႆၶဝ်ႈၽၵ်း ၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼေႃႈ။ ဝၼ်းမိူဝ်ႈၼႆႉ မီးၶၢဝ်ႇငၢဝ်းလီၶႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇၽိတ်ႈပၢင်း ပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ်ၵၼ်မႃး ၵူဝ်းၵႆႇတႆႈ ၽွင်းယၢမ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ ၽွင်းယၢမ်းသၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း ၽွင်းယၢမ်းသၢင်းၵျၢၼ်ႇၶိုၼ်ႈ တႄႇဢဝ်ဝၼ်းမိူဝ်ႈၼႆႉၵႂႃႇ တေႃႇပေႃးထိုင်ဝၼ်းသၢင်းၵျၢၼ်ႇၶိုၼ်ႈ ၵျႃႇသပတေး ဝၼ်းၽတ်းတီႈ 16 ၼႆႉၶႃႈ။ ၽႂ်လႆႈၵႂႃႇပုၵ်ႉၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဝႃႈတင်းမိူင်းတႆးလႄႈမိူင်းထႆး ၶွင်တႄႉတႄႉၶႃႈၼႃႈ တီႈႁဝ်းယၢမ်ႈၵႂႃႇပုၵ်ႉၸေႃႇ ၶွင်တႄႉတႄႉ တီႈၶဝ်လႆႈၽိတ်ႈမွင်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်း တဵၼ်းၼိုင်ႈၸုမ်ႇၼႆလႄႈ ၵူႈပွၵ်ႈႁဝ်းၶႃႈလႆႈ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်ႈ မၢၵ်ႇၶွၼ်ႇမၢၵ်ႇႁၢၼ် လိူၼ်သီႇမူၼ်း တီႈလႆႈၵျူၵ်ႈမုၼ်း ပဝ်ႇၵႃႇထႃႇသၢင်ႈၸႂ်ၼၼ်ႉ ႁဝ်းၶႃႈလႆႈဢဝ်တွၼ်ႈပၼ် ပဵၼ်ၶွင်မင်ႇၵလႃႇ ၼိုင်ႈၸုမ်ႇတေႃႇၼိုင်ႈထူင်ၶႃႈ။ ၵူၺ်းၼႃႇဝႃႈ တႄႇဝၼ်းမိူဝ်ႈၼႆႉ တေႃႇပေႃးထိုင်ဝၼ်းသၢင်းၵျၢၼ်ႇၶိုၼ်ႈ ႁဝ်းၶႃႈတေဢဝ်ပၼ်ႁႃႈထူင် ထူင်ဢွၼ်ႇမိူၼ်ၼင်ႇၼၼ်ၼႃႇ တဵၼ်းၼိုင်ႈၸုမ်ႇ တေပၼ်ႁႃႈထူင် ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၽွင်းယၢမ်း တႃႇတီႈတေဢၢပ်ႇၵၼ် ၼႂ်းၽွင်းယၢမ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႇ မွင်ၼႃႈႁိူၼ်းမၼ်းမီးလၢႆၵေႃႉၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တေဢဝ်ၵႂႃႇသွၼ်းၼမ်ႉၽြႃး ၵၼ်ႇတေႃးတေႃႇၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ တေဢဝ်ၵႂႃႇၵၼ်ႇတေႃး တေႃႇပေႃႈတေႃႇမႄႈ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ၽူႈၵႄႇၽူႈၵၢင်ႉ ၼႂ်းဝၢၼ်ႈၼႂ်းၼႃး ဢၼ်ၼႆႉ ဢမ်ႇလႆႈသိုဝ်ႉ ဢမ်ႇလႆႈၶၢႆၶႃႈၼႃႈ တေပဵၼ်ၶွင်မင်ႇၵလႃႇ တႃႇၼႂ်းပီ ၵေႃးၸႃႇ 1387 ၶူႈ လႅၵ်ႈလၢႆႈၵႂႃႇပဵၼ် 1388 ၶူႈ ငူးဢွၼ်ႇမိူဝ်းမႃႉမႃး ႁႂ်ႈႁဝ်းပီႈၼွင်ႉဢမျႃး လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၵၼ်သေလႄႈ ပုၼ်ႈၽွၼ်းတၢင်းတီႈလီလီ ပေႃႇမႃးၼႂ်းတၢင်းၽူႈယႂ်ႇၵူၼ်းလူင်ၵေႃႈယဝ်ႉ တၢင်းၽူႈလႆႈယွၼ်းၵၼ်ႇတေႃး ၵူမ်ႈၵွမ်ႈၼွမ်းဝႆႈၵေႃႈယဝ်ႉ တင်းသွင်ပႃႈသွင်ၽၢႆႇ ႁႂ်ႈလႆႈပူတ်းဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႈတေႃႇၵၼ် တေလႆႈၽိတ်းပိူင်ႈႁိူင်းၵိူင်းမိူၵ်ႈလိူင်ႇတေႃႇၵၼ် ဢမ်ႇဝႃႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ႁႂ်ႈလီႁႂ်ႈမျၢတ်ႈ တင်းသွင်ပႃႈသွင်ၽၢႆႇ။ ဝိၼ်ႇဝၢႆႇၵႂႃႇပုၵ်ႉၸေႃႇတီႈလႂ်ၵေႃႈ တွင်ႈထၢမ်တီႈၼၼ်ႈၼေႃႈ။ ၼိုင်ႈၸုမ်ႇ ႁဝ်းၶႃႈတေပၼ် သၢမ်ထူင်ၵေႃႈမီး ႁႃႈထူင်ၵေႃႈမီး ၵူၺ်းၼႃႇ တေဢမ်ႇလႆႈၼမ်သေႁႃႈထူင်ၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇပုၵ်ႉၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တီႈလႂ် တွင်ႈထၢမ်တီႈၼၼ်ႈ။ ၼႂ်းၽွင်းယၢမ်းတႄႇဢဝ်ဝၼ်းမိူဝ်ႈၼႆႉ တၼင်းၼူၺ်ႇ ဝၼ်းတိတ်ႉတီႈ 5 လိူၼ် 5 လွင်ႈ 3 ၶမ်ႈ တေႃႇပေႃးထိုင်လိူၼ် 5 လွင်ႈ 14 ၶမ်ႈၶႃႈၼႃႈ။ ႁဝ်းၶႃႈတေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ၼမ်မႃးဢိတ်းၼိုင်ႈၼႃႈ။ ၵွပ်ႈပိူဝ်ႈဝႃႈ ၸေႇတၼႃႇၼၼ်ႉ ႁႂ်ႈပီႈၼွင်ႉတႆးႁဝ်းၶႃႈၼၼ်ႉ လႆႈၶတ်းသီသုၵ်ႈသူၺ်ႇ လၢင်ႉၵႃႇယ ဝၸီႇ မၼေႃးၵမ်ႇ ဢၼ်လႂ်တီႈႁဝ်းဢမ်ႇပၢတ်ႈထၼႃႇ တႃႇတီႈတေႁႂ်ႈယူႇၼႂ်းဝူတ်ႈၼႂ်းၵၢမ်ႇ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၶွင်ႁဝ်း ယႃႇပေလိုမ်းၶႃႈၼႃႈ ပီႈၼွင်ႉႁဝ်းၶႃႈ။ ဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ႇပေႇ ထမ်ႈပႃ ႁူၺ်ႈၽႃဢေႃႈ။ ၵႂႃႇတီႈသႅင်ႇၵႃႇၽီၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ မႃးပုၵ်ႈၸေႃႇၶွင်တႄႉတႄႉ ၼႂ်းဝဵင်းပၢင်မၢၵ်ႇၽႃႉၶႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင်ၶႃႈ ၵႂႃႇပုၵ်ႈၸေႃႇတီႈမႄႈတႅင်ၶႃႈ တီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃးပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ ယူႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ မၼ်းၼႂ်းၽီၵေႃးၸၢၼ်ႇ 1387 ၶူႈၼႆႉ သၢင်းၵျၢၼ်ႇတီႈလွင်ႈတေတူၵ်းတေႁူင်ႈ ၺႃးဝၼ်းဢင်းၵၢၼ်း တီႈ 14 လိူၼ် 5 လွင်ႈ 12 ၶမ်ႈ။ ယဝ်ႉၵေႃႈ သၢင်းၵျၢၼ်ႇတေၶိုၼ်ႈ ဝၼ်းၵျႃႇသပတေး ဝၼ်းၽတ်း တီႈ 16 လိူၼ် 5 လွင်ႈ 14 ၶမ်ႈ ဝၼ်းသိၼ်ဝၼ်းၽြႃးၼၼ်ႉ။ ဝၼ်းတီႈတႆႈပႅတ်ႈသၢင်းၵျၢၼ်ႇလွင်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ်ပႅတ်ႈ။ ယဝ်ႉၵေႃႈ ဝၼ်းတီႈသၢင်းၵျၢၼ်ႇၶိုၼ်ႈ ႁႂ်ႈႁဝ်းတႆႈပွင်လေႃးၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ။ ဢမ်ႇလီဢဝ်ၵူၼ်းတၢင်းၼွၵ်ႈၼႃႈႁိူၼ်းမႃးပွင်လေႃး။ ႁဝ်းပဵၼ်ပေႃႈထဝ်ႈမႄႈထဝ်ႈ လုၵ်ႈလၢင်းႁဝ်းတႄႇၼႃႈႁိူၼ်းယဝ်ႉ။ ၵေႃႉၼိုင်ႈၵႂႃႇမီးၽူဝ် ၵေႃႉၼိုင်ႈၵႂႃႇမီးမေး ဢၼ်ၼႆႉၵေႃႈမီးလုၵ်ႈၶူၺ် ဢၼ်ၼႆႉၵေႃႈမီးလုၵ်ႈပႂ်ႉယဝ်ႉ။ ဢၼ်ၼၼ်ႉပုၼ်ႈၽႂ်ပုၼ်ႈမၼ်း ဢၼ်ၼၼ်ႉထႅင်ႈၼႃႈႁိူၼ်းၼိုင်ႈယဝ်ႉ။ ပႅၵ်ႉသမ်ႉဝႃႈ ယူႇႁိူၼ်းလဵဝ်ၵၼ်သေတႃႉၼႆၵေႃႈ ၶဝ်မီးၼႃႈႁိူၼ်းယဝ်ႉ။ ဢၼ်ၼၼ်ႉၵေႃႈပဵၼ်ၸုမ်ႇၽႂ်ၸုမ်ႇမၼ်း တႃဝုၼ်ပုၼ်ႈၽွၼ်း။ ဢူဝ်ႈ ဢၼ်ၼႆႉလုၵ်ႈၸၢႆးလႄႈလုၵ်ႈပႂ်ႉႁဝ်းလူးၼႆႉ ဢၼ်ၼႆႉလုၵ်ႈယိင်းလႄႈလုၵ်ႈၶူၺ်ႁဝ်းလူးၼႆႉ။ ဝၼ်းတႆႈဢဝ်ၶိုၼ်း သၢင်းၵျၢၼ်ႇၶိုၼ်ႈၼၼ်ႉ ပဵၼ်ၸုမ်ႇၼႃႈႁိူၼ်းၽႂ်ၼႃႈႁိူၼ်းမၼ်း တေပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဢၼ်လဵင်ႉသပ်းသီႇၼႆႉ လဵင်ႉဝၼ်းလႂ်လီၼႆႉ ပေႃးလႆႈၸူၵ်ႈမႃး 5000 လုၵ်ႈၶႃႈလႆႈ 2000။ လူဝ်ႇ လူဝ်ႇ လႆႈတင်းပေႃႈတင်းလုၵ်ႈၼေႃႈ။ ဢေႃႈ လႆႈတင်းပေႃႈတင်းၶႃႈဢေႃႈ။ လႆႈ ဢေႃႈ ၵၼ်ၼႃႇ ပေႃးလႆႈသွင်ၵမ်းတိတ်းၵၼ်ၼႃႇ ၵမ်းသီႇၵမ်း ၵမ်း 4000 ၵမ်း 5000။ လူဝ်ႇ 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 ၸူမ်းၸွမ်း ၸူမ်းၸွမ်းလႄႈ လႆႈထႅင်ႈလီ ဢဝ်ထႅင်ႈ ၸိူဝ်းထႅင်ႈ လဵင်ႉဝၼ်းတၼင်းၼူၺ်ႇ ဝၼ်းတီႈ 5 ၼႆႉၶႃႈၼႃႇ။ ဢေႃႈ ဢေႃႈ ၵေႃႈ ၵႆႇၼႆႉ လဵင်ႉလႆႈၼေႃႈ ပေႃႈၼေႃႈ။ ပဵၼ်သင် လႆႈဢဝ်ၼွၵ်ႈဝႃႈၼေႃႈ။ ဢေႃႈ ဢေႃႈ လဵင်ႉလႆႈ ၶႃႈ တႃႇႁဝ်းလၢတ်ႈ ႁဝ်းၵေႃႈၼၼ်ႉၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵတိသၸ်ႉၸႃႇႁဝ်း မၼ်းတေမႅတ်ႈတေမၢၼ်တေၼၵ်း မၼ်းတေၶိုၼ်ႈယႂ်ႇၵႂႃႇတၢင်းၼႃႈၼေႃႈ။ ဢေႃႈၶႃႈ ဢေႃႈ ဝၼ်းဢႃးတိတ်ႉ မိူဝ်ႈၽုၵ်ႈၵေႃႈ ယွၼ်ႉၼၼ်ႉၼႃႇ ပေႃႈၼေႃႈ။ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ။ ဢေႃႈ ဢေႃႈ ဢေႃႈၶႃႈ ဢေႃႈၶႃႈ။ သၢမ်ၶမ်ႈ သုၵ်းမိုဝ်းပႂ်ႉ မိူဝ်ႈဝၼ်းထီႉ 31 ဢေႃႈၶႃႈ မိူဝ်ႈဝၼ်းတိတ်ႉ မိူဝ်ႈဝၼ်းထီႉ 31 ၵေႃႈတၢႆ မိူဝ်ႈလိူၼ်မူၼ်းၼႆႉၵေႃႈတၢႆထႅင်ႈၼႃႇ ပေႃႈ လႆႈၵဵပ်းဝႆႉထႅင်ႈဝႃႈၼႃႇ။ လႆႈဢဝ်လႆႈထႅင်ႈ လႆႈဢဝ်လႆႈထႅင်ႈ ထုၵ်ႇဢဝ်ထုၵ်ႇထႅင်ႈၼႃႇ။ ဢေႃႈၶႃႈ သႃႇထုၶႃႈ မိူဝ်ႈၽုၵ်ႈ မိူဝ်ႈၽုၵ်ႈ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈပေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ဢေႃႈ ၶႃႈ ဢေႃႈၶႃႈ ဢေႃႈၶႃႈ ထၢမ်ဝၼ်းလီဢႃႈ တီႈဢဝ် တီႈႁဵတ်းၶွၵ်ႈမူးဢႃႈ။ တီႈႁဵတ်းဢီႈသင်ဢႃႈၵေႃႈ။ ၶွၵ်ႈမူး။ ၶွၵ်ႈမွင်းႁႃႉၼႄႇ။ ၶွၵ်ႈမူး ၶွၵ်ႈမူး။ ဢေႃႈ ၶွၵ်ႈမူး ၶွၵ်ႈမူး။ တၼင်းၼူၺ်ႇ ဝၼ်းတိတ်ႉတီႈ တၼင်းၼူၺ်ႇ ဝၼ်းတိတ်ႉတီႈ 5 လႆႈလီၶႃႈၼႃႈ။ ၶႃႈၽူမ်။ တၼင်းၼူၺ်ႇ ဝၼ်းတိတ်ႉတီႈ 5 လႆႈလီ လၢတ်ႈၸဝ်ႈတီႈၸဝ်ႈတၢင်း တီႈႁိူၼ်းပႃးၼေႃႈ။ ဢေႃႈ ယူႇတၢင်းလႂ်ၵၼ်ၶႃႈလႃႇ။ ယူႇတၢင်းမိူင်းၽၢင်ၼႆႉဢေႃႈ။ မိူင်းၽၢင် ၽုၵ်ႇၸေႃႇတဵၼ်းတီႈလႂ် ပီႈၼွင်ႉမိူင်းၽၢင်ၼႆႉ။ ဢေႃႈ ဢဝ်ၼမ်ႉမေႃႇသႃႇဝႃႇဢႃႈ။ ၼမ်ႉမေႃႇသႃႇဝႃႇၼေႃႈ။ ၶႃႈ။ ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢူဝ်ႇၶေႇ။ မႂ်ႇသုင် ယိၼ်းလီၶႃႈ။ ၶႃႈၽူမ်။ ၶႃႈ တေထၢမ်ဝႃႈ ၸုတ်ႇတဵၼ်းလႂ်လီၶႃႈ။ တႆႈတဵၼ်းၵူၼ်းဝၼ်းဢီႈသင်ၶႃႈ။ မီးဝၼ်းဢင်းၵၢၼ်းၵပ်းဝၼ်းပုတ်ႉၶႃႈ။ မီးဝၼ်းတီႈ 5 ၼႆႉၵေႃႈလႆႈ ဝၼ်းတီႈ 5 ဝၼ်းတီႈ 7 ၼေႃႈ။ ဝၼ်းဢင်းၵၢၼ်း တႆႈဝၼ်းတီႈ 7 ၼၼ်ႉၼႃႇ။ ဢေႃႈ ဝၼ်းၼၼ်ႉ ဢေႃႈ ပေႃးတေႃႇႁူႉဝၼ်းပုတ်ႉၼၼ်ႉ တႆႈဝၼ်းတီႈ 5 ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ၽူႈၸွႆႈလႂ်မႃးလႃႇလုၵ်ႈ။ ၶႃႈ ၸၢႆးဢူဝ်ႇၶႃႈ။ တီႈၸၢႆးဢူဝ်ႇ ၵုင်းထဵပ်ႈ ယူႇတၢင်းလႂ်လႃႇ။ ၶျူၼ်းပူႇရီႇပုၼ်ႉၶႃႈ။ ဢလူဝ်ႇ ယူႇၶျူၼ်းပူႇရီႇၼေႃႈ။ ဢေႃႈၶႃႈ ဢေႃႈၶႃႈ။ ယူႇလီမၢၵ်ႈမီးသေၵမ်းၶႃႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ဝႃႈႁိုဝ်ဢေႃႈ။ ထၢၼ်ႈလိူၼ် 5 ၼႆႉမူတ်း ထၢၼ်ႈလိူၼ် 6 ၼႆႉ ပိူၼ်ႈပူၵ်းႁိူၼ်းပူၵ်းႁၢင်ႈလႆႈဢေႃႈၶႃႈႁႃႉ။ ၶႃႈ ယူႇတၢင်းၵုၼ်ယွင်ၶႃႈဢေႃႈ။ လႆႈ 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 ပူၵ်းၼႂ်းလိူၼ် 6 လႆႈၶႃႈ။ လိူၼ် 5 မၼ်းတေသဵင်ႈဝၼ်းတီႈ 16 ၼႃႇ။ ၶႃႈ။ ပူၵ်းၼႂ်းလိူၼ် 6 လိူၼ် 6 မူၼ်းၵေႃႈလႆႈ ဝၼ်းတီႈ 19 ၵေႃႈလႆႈ လိူၼ် 6 မႂ်ႇၶိုၼ်ႈ 3 ၶမ်ႈ။ ၶႃႈ တေႁဵတ်းတီႈၸွတ်ႇလူတ်ႉ ႁဵတ်းႁွင်ႈၶူဝ်းၼႆၶႃႈဢေႃႈ။ ဢူဝ်ႈ လႆႈ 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 ဝၼ်းတီႈ 19 လႆႈၼႃႇ။ ဢေႃႈ ဝၼ်းတီႈ 19 ၶႃႈၼေႃႈ။ ဢေႃႈ ဢေႃႈၶႃႈ။ ပီႈၼွင်ႉၶုၼ်ယွင် ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇ မိူဝ်ႈလဵဝ်။ မိူင်းၵွင်ႉၼႃႇလီၼၼ်ႉၼေႃႈၶႃႈ။ ဢေႃႈၶႃႈ ဢေႃႈၶႃႈ ႁဵတ်းလႆႈဝၼ်းတီႈ 19 ၼႃႇ လိူၼ် 6 မႂ်ႇၶိုၼ်ႈ 3 ၶမ်ႈၼႃႇ။ ၶႃႈ။ မႂ်ႇသုင် ယိၼ်းလီၶႃႈ။ ၶႃႈ ပေႃႈၶႃႈ။ ဢေႃႈ ဝႃႈၵႃႈလူး။ တေၶိုၼ်ႈဝၼ်းမႂ်ႇ ဝၼ်းလႂ်တေလီၶႃႈၼႃႇ။ ဝၼ်းထီႉ 19 လိူၼ် 6 မႂ်ႇ ၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် တူၵ်းတၢင်းယၢပ်ႇၵိၼ်း လုၵ်ႈလႆႈလီၼႃႇ။ ဢေႃႈ ဝၼ်းထီႉ 19 ႁႃႉ။ ဢိူဝ်ႈ 19 လိူၼ် 6 မႂ်ႇ ဢဝ်လုၵ်ႈၼႃႇ ဝၼ်းထီႉ 19 ၼၼ်ႉၼႃႇ။ မႄႈလဵင်ႉတၢင်းလႂ်ၼႆႉ။ ဢေႃႈ ၼႆႉယူႇတၢင်းႁူၺ်ႈၶႆႉၼႆႉဢေႃႈ။ ႁူၺ်ႈၶႆႉ ၵႂႃႇပုၵ်ႉၸေႃႇတဵၼ်းတီႈလႂ်ၼႆႉ။ ပဵင်းလူင်ၶႃႈ။ ဢေႃႈ တီႈပဵင်းလူင်ၼေႃႈ။ ၶိုၼ်ႈဝၼ်းထီႉ 19 လႆႈလီၼႃႇ လုၵ်ႈၼႃႇ။ ဢေႃႈၶႃႈ။ ယိၼ်းလီ မႂ်ႇသုင်လုၵ်ႈ။ ၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းၸွမ်းၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ။ ဢၼ်ၼႆႉၵေႃႈ ပဵၼ်တၢင်းႁႆႈတၢင်းတိုင်ႇ ၼမ်ႉၵတ်ႉတၢင်းၵႅၼ်ႇ တၢင်းလူင်ႉလႅၼ်ႇ ၶွင်ပီႈၼွင်ႉဝဵင်းပၢင်လူင်ၶႃႈ။ ဢွၼ်တၢင်းသုတ်းၼၼ်ႉၵေႃႈ ပဵၼ်ၶွင်ၼၢင်းသီႇတႃႇ ပေႃးဢယွႆႈဢႃႇယု ဢသၢၵ်ႈဢေႇသေ 60 ၼႆၵေႃႈ ဢမ်ႇတၼ်းၶိုတ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၶျႆးပၵၢၼ် မိူင်းၽၢင်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ ၽႂ်းၶႃႈ ပီႈၼွင်ႉလွႆလၢင်း လွႆဢၢင်ႇၶၢင်ၼေႃႈ။ ပီႈၼွင်ႉပၢင်ၵႂၢႆးၶႃႈၼေႃႈ ၸိူဝ်းၸႃႉၵႂႃႇၵၢတ်ႇၵႂႃႇၵျႃႇၵၼ်ၶႃႈ တႃႇတီႈတေလႆႈၵူဝ်းၵႂႆႇတႆႈ ဝၼ်းသၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင် ဝၼ်းသၢင်းၵျၢၼ်ႇလွင်ႈ ဝၼ်းသၢင်းၵျၢၼ်ႇၶိုၼ်ႈၵၼ် ၼိုင်ႈပီမီးၼိုင်ႈပွၵ်ႈ ဝၼ်းလႅၵ်ႈလၢႆႈ ပီပိုင်ႈပီဢိင် ပီၵေႃးၸႃႇ ပေႃးၸိူင်ႉၼင်ႇၼၼ်ၵေႃႈ ၶႅမ်ႉလီၼႃႇ တႃႇပၢၼ်ၵူၼ်းႁဝ်း လႆႈၵူဝ်းၵႂႆႇတႆႈ ယႃႇပေလႆႈၵၢတ်ႇလႆႈၵျႃႇ ၽႂ်ဢမ်ႇလႆႈၵူဝ်းၵႂႆႇတႆႈ ပဵၼ်ဢၼ်လီသေလၢႆတၢင်းတႅၼ်းၼႃႇ ပဵၼ်ဢၼ်ၵၢတ်ႇဢၼ်ၵျႃႇ ဢမ်ႇလႆႈလႅၵ်ႈလၢႆႈ ဢမ်ႇလႆႈယုၵ်ႉယွင်ႈ ဢမ်ႇလႆႈၶိုင်ပွင်ႁႂ်ႈ တူဝ်ႁဝ်းၼႃႈႁိူၼ်းႁဝ်း တၢင်းမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း တၢင်းပဵၼ်ယူႇႁဝ်း ဢမ်ႇလႆႈၶတ်းသီသုၵ်ႈသူၺ်ႇလၢင်ႉ ဢမ်ႇလႆႈမူၼ်ႉမႄး ၵၢမ်ႇၸႃႇတႃႇဝႃႇသၼႃႇယဝ်ႉ ယူႇၵႂႃႇၵိၼ်ၵႂႃႇ တႃႇႁဝ်းတေလီသေဢွၼ်တၢင်းသေၵဝ်ႇ တၢမ်ၵၢမ်ႇၸႃႇတႃႇဝႃႇသၼႃႇႁဝ်း ပိူၼ်ႈမီးငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ပိူၼ်ႈမီးတီႈယူႇတီႈၵိၼ်တီႈသဝ်း ပိူၼ်ႈမီးႁိူၼ်းမီးယေး မီးဢုၵ်ႉၸႃႇပိၵ်ႉၸေး ၽူဝ်မေးပိူၼ်ႈထုၵ်ႇမေႃပေႃးၵႂၢမ်းၵၼ် ၽူဝ်မေးပိူၼ်ႈမီးလုၵ်ႈလၢင်းတီႈလီလီ တၢင်းၶီယၢၼ် တၢင်းပၼ်ၽၢတ်ႇ ၼမ်ႉယၢတ်ႇၽွၼ်းလီ ၶွႆႈၸွႆႈႁႂ်ႈပၢၼ်ၵူၼ်း ပိူၼ်ႈၶႂ်ႈၵႂႃႇၵျွင်းၵေႃႈလႆႈၵႂႃႇ ပိူၼ်ႈၶႂ်ႈသၢင်ႈတႃႇၼၵေႃႈလႆႈသၢင်ႈ ပိူၼ်ႈၶႂ်ႈႁပ်ႉၶၢမ်ႇသီႇလၵေႃႈလႆႈႁပ်ႉၶၢမ်ႇသီႇလ ပိူၼ်ႈလႆႈၵျၢင်ႉၵမ်ၼပ်ႉယမ်ၼႂ်းၽႃႇဝၼႃႇၵေႃႈ ပိူၼ်ႈလႆႈမီးၽွင်းယၢမ်း လႆႈၵႂႃႇၵျၢင်ႉၵႂႃႇၵမ် လႆႈၼပ်ႉယမ် လႆႈၵူဝ်းၵႂႆႇ ႁဵတ်းတၢင်းသၢင်ႈပွင် တၢင်းလီၵုသူဝ်ႇၼႂ်းပၢၼ်ၵူၼ်းလူး။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႇၶႃႈၼႃႈ။ ၶျႆးပၵၢၼ်မိူင်းၽၢင် ၼႅတ်ႈၶႃႈ ၽႂ်းၶႃႈ ၵႂႃႇတီႈၼမ်ႉမေႃႇသႃႇဝႃႇ တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ ႁိူၼ်းၶူးၽၼ်း ဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈ။ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်း ၵႂႃႇတီႈတႃႈမၢၵ်ႇၵႅင်း သွႆး 5 ပွၵ်ႉ 5 တီႈၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်ႇလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပွႆးသၢင်ႇလွင်းၸၢင်း လွင်းၵျွင်းပဵင်းလူင်ၶႃႈ ပိူၼ်ႈတေမီးၶိုၼ်ႈ ၼႂ်းဝၼ်းဢၢင်ႇၵႃႇ တီႈ 21 တေႃႇပေႃးထိုင်ဝၼ်းၸၼေႇ ဝၼ်းသဝ် တီႈ 25 ၼႂ်းလိူၼ်ႁူဝ်တီႈ 4 ဝၢႆးသၢင်းၵျၢၼ်ႇၶိုၼ်ႈၶႃႈ သိုဝ်ႈတၢင်းလိူၼ် 6 မႂ်ႇ 5 ၶမ်ႈ တေႃႇပေႃးထိုင်လိူၼ် 6 မႂ်ႇ ၶိုၼ်ႈ 9 ၶမ်ႈ တီႈၵျွင်းပဵင်းလူင်ၶႃႈၼေႃႈ။ ၽႂ်လႂ်ၶႂ်ႈပဵၼ်သၢင်ႇလွင်းၸၢင်းလွင်းၼႄႇ တေမိူဝ်းယွၼ်းပဵၼ်ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်းၼႄႇ မိူဝ်းၶႃႈ တီႈၵျွင်းပဵင်းလူင် ၵပ်းသိုပ်ႇမိူဝ်းလႆႈ။ ၶႂ်ႈလႆႈမၢႆၽူင်းၵေႃႈ တွႆႇသၢႆမၢႆၽူင်းမႃး တွင်ႈထၢမ်ၶၢဝ်ႇ တေလၢတ်ႈၼႄပၼ်ပီႈၼွင်ႉႁဝ်းၶႃႈၼေႃႈ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်းပုၵ်ႈၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ၼႂ်းဝဵင်းဝဵင်းႁႅင်ၶႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူဝ်ႈလဵဝ်ပိူၼ်ႈပိုတ်ႇၽုၺ်ႇသႅင်ႇမႂ်ႇႁိူၼ်းမႂ်ႇယဝ်ႉၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၵႂႃႇပုၵ်ႈၸေႃႇမႃး ပေႃႈၸေးလေး ၵူမ်ႈတၼ်းၶိုတ်းပိူၼ်ႈ ၼၼ်ႉၼေႃႈ မွင်ၵေႃႉယူႇယၢၼ်ၵႆလူးၼေႃႈ။ ဝဵင်းလမ်းပၢင်း ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ တီႈၼွင်တႃႉမႆႈၸႂ်ၸွမ်းၼႃႈ ဢမ်ႇလီၵၢတ်ႈလီၵျႃႇလႃးလႃး တူဝ်ႁဝ်းၼႄႇ မေးႁဝ်းၼႄႇ ၼႃႈႁိူၼ်းႁဝ်း လုၵ်ႈလၢင်းလုၵ်ႈလၢၼ်ၼႄႇ ယႃႇတေၵႂႃႇမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီၼႄႇ ၸိူဝ်းၸႃႉတိုၵ်ႉယူႇၼႂ်းၽွင်းယၢမ်းပဵၼ်ပီမႃႉၶၢမ်ႇ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၵေႃႈ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇ မိူၼ်ၼင်ႇဝၼ်းၼၼ်ႉ မႄႈလဵင်ႉ ၸမ်တေပူၼ်ႉၼေႃႈ ပေႃႈၸေးလေး ဢလူဝ်း ပေႃးလႆႈယူႇလီၵိၼ်ဝၢၼ်ၶိုၼ်ႈမႃး မိူဝ်ႈလဵဝ်ၼႆႉ ၼၼ်ႉၼႃႇ ပိူၼ်ႈၵိူတ်ႇဝၼ်းၵျႃႇသပတေး ဝၼ်းၽတ်း မိူဝ်ႈပူၼ်ႉမႃး ဢူဝ်း လီဢႃႈ ပေႃးမီးသြႃႇသမႃးၼႆႉ ႁဝ်းလႆႈတူၵ်းလႆႈတူၵ်း တၢင်းလူႉတၢင်းသုမ်းဢႃႈ ၼၼ်ႉၼႃႇ ပိူၼ်ႈတႆႈၵႅတ်ႇၶႄႁႄႉၵင်ႈယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႈလႆႈၵျႃႇ တႃႇတီႈတေလႆႈတႆႈပႅတ်ႈပၼ် ဝၼ်းသၢင်းၵျၢၼ်ႇလွင်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇတီႈတေလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ပေႃးပီၵေႃးၸႃႇလႅၵ်ႈလၢႆႈယဵၼ်းၵႂႃႇပဵၼ်ပီမႃႉယဝ်ႉၼႆၵေႃႈ ပေႃးလႅၵ်ႈလၢႆႈၵႂႃႇပဵၼ် 1388 ၶူႈၵေႃႈ တီႈတေလႆႈမီးတၢင်းၽၢင်ႉသတိၶႃႈ။ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင်ၶႃႈ။ မိူဝ်းၵႂႃႇမိူဝ်းပႆ မိူဝ်းၵိၼ်မိူဝ်းၼွၼ်း မိူဝ်ႈႁဵတ်းဢၢင်ႈသၢင်ႈပွင်လွင်ႈလႂ်ၵေႃႈယဝ်ႉ ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႉတေႃႇႁူး ဝၼ်းပုတ်ႉၵၢင်ဝၼ်း ယဝ်ႉၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၶႃႈ ယႃႇပေလႆႈၵၢတ်ႇလႆႈၵျႃႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈၼေႃႈ။ တေလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်းၶႃႈ။ ၸႃႉၸိူဝ်းၼႆႉ ဝၼ်းသၢင်ႇၵျၢၼ်ႇလွင်ႈ ႁႂ်ႈလႆႈၵူဝ်းၵႆႇတႆႈ ၸုမ်ႈၽႂ်ၸုမ်ႈမၼ်း ဢၢပ်ႇၼမ်ႉမၢၵ်ႇၶွၼ်မၢၵ်ႇႁၢၼ် ပေႃႈမၢၵ်ႇၶွၼ်မၢၵ်ႇႁၢၼ် မႄႈမၢၵ်ႇၶွၼ်မၢၵ်ႇႁၢၼ် ယၵ်ႉတူၺ်းငဝ်းပႅတ်ႇပႃး မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ။ ၽႂ်ၶႃႈ မႃးပုၵ်ႉၸေႃႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း။ ၵႂႃႇယဝ်ႉ ပေႃးပိူၼ်ႈဢဝ်ပိၵ်ႉၽၵ်းတူသႅင်ႇၼႆၵေႃႈ ႁႂ်ႈႁဝ်းၵႂႃႇသႅၼ်ႇႁွင်ႉတၢင်းၼႃႈသႅင်ႇပိူၼ်ႈၼၼ်ႉ ၵမ်းတေမီးၵူၼ်းဢွၵ်ႇမႃးပၼ် ဢဝ်တႄႇဢဝ်လၢႆၸုမ်ႇၼႆၶႃႈၼေႃႈ။ တီႈႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်းလွႆးၶႃႈ မႃးပုၵ်ႉၸေႃႇတဵၼ်းၶႃႈ။ လတ်းလင်လင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းသၢမ်ၸဵင်ႇၶမ်း ဝဵင်းၵဵင်းသႅၼ် ၵႂႃႇပုၵ်ႉၸေႃႇၼႂ်းဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင် ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ။ တႄႇဢဝ်ၼႆႉၵႂႃႇၼႂ်းၽွင်းယၢမ်းလိူၼ်ႁႃႈလွင်ၼႆႉ ဝၼ်းလီဝၼ်းထုၼ်း မီးမိူဝ်ႈၼႆႉၼေႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 5 လိူၼ် 5 လွင်ႈ 3 ၶမ်ႈ သုၵ်း မိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ဝၼ်းဢင်းၵႃႇ ဝၼ်းၵၢၼ်း တီႈ 7 လိူၼ် 5 လွင်ႈ 5 ၶမ်ႈ ပွၵ်ႈတေႃႇႁူး ဝၼ်းပုတ်ႉ တီႈ 8 လိူၼ် 5 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႉ ပဵၼ်ၽွၼ်းလီၽွၼ်းၵျႃႉ ဝၼ်းလီဝၼ်းၵျႃႉ။ သွၵ်ႉၵျႃႉ ဝၼ်းသုၵ်း တီႈ 10 လိူၼ် 5 လွင်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး။ တၼင်းၼူၺ်ႇ ဝၼ်းတိတ်ႉ တီႈ 12 လိူၼ် 5 လွင်ႈ 10 ၶမ်ႈ တၼင်းလႃႇ ဝၼ်းၸၼ် တီႈ 13 လိူၼ် 5 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီလႄႈ သၢင်ႇၵျၢၼ်ႇတေလွင်ႈ ဢင်းၵႃႇ တီႈ 14 လိူၼ် 5 လွင်ႈ 12 ၶမ်ႈ သၢင်ႇၵျၢၼ်ႇတေၶိုၼ်ႈ ၵျႃႇသပတေး ဝၼ်းၽတ်း တီႈ 16 လိူၼ် 5 လွင်ႈ 14 ၶမ်ႈ ႁူပ်ႉထူပ်းၺႃး ဝၼ်းသိၼ်ဝၼ်းၽြႃးၼၼ်ႉၶႃႈဢေႃႈ။ ၶႃႈ ၶႃႈ လီၶႃႈ လုင်းၸရေးဢႃႈ။ ဢေႃႈ ဝၼ်းသဝ်လီၵေႃႈ လိူၼ်ၼႆႉလီၵေႃႈ။ ဝၼ်းသဝ် ဝၼ်းသဝ် ပဵၼ်ဝၼ်းပႅတ်ႈယူႇၶႃႈ ပေႃးလိူၼ် 5 ၼေႃႈ တေႁဵတ်းဢီႈသင်လႃႇ။ ၶဝ်ဝႃႈမၼ်းတေတႆႇတႄႉၼိုင်ႈၶႃႈ။ ဢေႃႈ ၵူၼ်းဝၼ်းၸၼေႇ ဝၼ်းသဝ် တႆႈလႆႈလီၶႃႈၼႃႈ။ ဝၼ်းသၢင်ႇၵျၢၼ်ႇလွင်ႈ 14၊ 14 တႆႈ 8၊ 16 တႆႈဢဝ်ၶႃႈၼႃႈ။ ဢေႃႈ ၶႃႈ ၶႃႈ ၶႃႈ။ ပုၵ်ႉၸေႃႇတီႈလႂ်မႃးၶႃႈလႃႇ။ ဢူဝ်ႈ ၸရေး ဝႃႈတီႈၼမ်ႉမေႃႇသဝႃႇ။ ဢေႃႈ တီႈၼမ်ႉမေႃႇသဝႃႇ ပီႈၼွင်ႉတႆးလွႆၶႃႈၼႆႉၼႃႈ။ ပီႈၼွင်ႉလွႆၶႃႈ။ လႄႈ လႄႈ လၢတ်ႈၵႂၢမ်းတႆးလႆႈၶႅၼ်ႇၼႃႇၼေႃႈ။ လီ လီယူႇလီ မၢၵ်ႈမီးသၼ်ႇတႃႉၵၢင်ၸႂ် ပထၼႃႇသူးတွင်းထိုင် ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ်သေၵမ်းၶႃႈ။ သႃႇထု သႃႇထု။ မႂ်ႇသုင်ၼႃႈ။ လိူၼ်ၼႆႉ မၼ်းၸႂ်ႈလၵ်းတၢမ်ႇၶႃႈ။ လိူၼ်ၼႆႉ လိူၼ်မႃႉၶႃႈ ဢမ်ႇၸႂ်ႈၶႃႈ။ ၵူၺ်းၼႃႇဝႃႈ ႁဝ်းတႆႈလႆႈ မၼ်းပဵၼ်သင် မၼ်းပဵၼ်သၢႆမႁႃႇမႅတ်ႉတႃႇၼေႃႈ။ ဢေႃႈ ၶႃႈ ၶႃႈ ၶႃႈ။ တႆႈလႆႈၼႃႈ 14 တႆႈ 8၊ 16 တႆႈဢဝ်ၼေႃႈ။ ဢေႃႈ ၶႃႈၽူမ်။ မႂ်ႇသုင် ယိၼ်းလီၶႃႈ။ မႂ်ႇသုင် မႂ်ႇသုင် မႂ်ႇသုင်ၶႃႈ။ မႂ်ႇသုင်ၶႃႈ ၽြႃးဢႃႇၸၢၼ်ႇ။ ဢေႃႈၶႃႈ မႂ်ႇသုင်။ ဢေႃႈ ၼႆႉပဵၼ်ၵူၼ်းလုၵ်ႈဝၼ်းဢႃးတိတ်ႉၼႆႉ တေဢဝ်လူတ်ႉမႂ်ႇၼႆႉ လွင်ႈၼႆႉ ဝၼ်းလႂ်ၶႃႈၼႃႇ။ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉ မိူဝ်ႈလဵဝ်ၼႆႉ တေဢဝ်သင်ႇၶႄႇၼႆႉ ၵႃးယႂ်ႇလူး။ ဢဝ်လူတ်ႉဢေႃႈ လူတ်ႉၶိူင်ႈဢေႃႈ။ ဢဝ်သင်ႇၶႃႈ မႃးတေႃႇသင်ႇၶႄႇ ၵူၼ်းတၼင်းလႃႇ ဝၼ်းၸၼ်ၼႆႉၼႄႇလူး။ တၼင်းၼူၺ်ႇဢေႃႈ။ ဢေႃႈ တၼင်းၼူၺ်ႇ ဝၼ်းတိတ်ႉ မီးဝၼ်းထီႉ 5 ၼေႃႈ။ ဢေႃႈ ဝၼ်းထီႉ 5 ၶႃႈၼေႃႈ။ ဝၼ်းထီႉ 5 ဝၼ်းတီႈ ၵမ်းၵွၼ်ႇ။ ဢေႃႈ။ မီးဝၼ်းထီႉ 5 လိူၼ်ၼႆႉ မီးဝၼ်းထီႉ 5 ယဝ်ႉၵေႃႈ ဝၼ်းထီႉ 10 ၼႃႈလုၵ်ႈၼႃႈ။ ဢေႃႈ ဝၼ်းထီႉ 10 ၶႃႈၼေႃႈ။ ဝၼ်းထီႉ 5 ဝၼ်းထီႉ 6 ဝၼ်းထီႉ 10 လႆႈလီၼႃႈ ၼႃႈလုၵ်ႈၼႃႈ။ ဝၼ်းထီႉ 5 ဝၼ်းထီႉ 6 ဝၼ်းထီႉ 10 ၶႃႈၼေႃႈ။ ယႃႇပေၸႂ်ႉသီသွမ်ႇ သွမ်ႇထဝ်ႈသွမ်ႇၼုမ်ႇ ယႃႇပေၸႂ်ႉၼႃႈ။ ဢေႃႈၶႃႈ ဢေႃႈၶႃႈ။ ၵွပ်ႈပိူဝ်ႈ ၸဝ်ႈတဵၼ်းတီႈလႂ်လႃႇၼႆႉ။ ဢၽိူဝ်းမႄႈဝၢင်းဢေႃႈ။ ဢၽိူဝ်းမႄႈဝၢင်း တီႈႁိူၼ်းပေႃႈၼွႆႉပၼ် ဝၢၼ်ႈႁိမ်းဝၢင်းပႃႇလႅတ်ႇ။ ၶႃႈ တီႈႁိူၼ်းပေႃႈၼွႆႉပၼ်ၼၼ်ႉၼေႃႈ။ ဢေႃႈၶႃႈ ၶႃႈ။ ယိၼ်းလီလုၵ်ႈ ယိၼ်းလီလုၵ်ႈ မႂ်ႇသုင်။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢေႃႈ ၶႂ်ႈယွၼ်းထၢမ်ဝႃႈ ပေႃးလိူၼ် 6 မႂ်ႇၼႆႉ ပူၵ်းႁိူၼ်းဝၼ်းလႂ်လီၼႆၶႃႈဢေႃႈ။ လိူၼ် 6 မူၼ်းၵေႃႈလႆႈ ဝၼ်းထီႉ 19 ၵေႃႈလႆႈ လိူၼ် 6 မႂ်ႇၶိုၼ်ႈ 3 ၶမ်ႈၼၼ်ႉၼေႃႈ။ ဢေႃႈ ၽွင်းဢၼ်မႄႈပဵၼ်ဝၼ်းၵျႃႇတေႇဢေႃႈ။ ဢူဝ်ႈ လႆႈလီၼႃႇၶႃႈ။ ဝၼ်းထီႉၵႃႈၶႃႈၵေႃႈ ဝၼ်းထီႉ 19 ဝၼ်းထီႉ 19 လႆႈလီၶႃႈ။ ဝၼ်းထီႉ 19 ၶႃႈ။ ဢေႃႈ တၼင်းၼူၺ်ႇ ဝၼ်းထီႉ 19 ဝၼ်းထီႉ 18 ၼၼ်ႉ ဝၼ်းသဝ်ၼၼ်ႉ ၶုတ်းၶုမ်ၶုတ်းလုမ်ဝႆႉၼေႃႈ။ ဢေႃႈ ဝၼ်းသဝ် ဝၼ်းသဝ် ဝၼ်းထီႉ 18 ၶုတ်းလုမ်လႆႈၶႃႈၼေႃႈ။ ဢေႃႈၶႃႈလုၵ်ႈ ၵေႃႈတေပူၵ်းတၢင်းလႂ်လႃႇလုၵ်ႈ။ တၢင်းႁၢင်လူင်ၼႆႉဢေႃႈ။ ဝၢၼ်ႈလႂ်လႃႇ။ တၢင်းထဝၢႆၼႆႉၶႃႈ။ လူဝ်ႇ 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 ယိၼ်းလီၸူမ်းၸွမ်းၼေႃႈ။ ၽုၵ်ႇၸေႃႇတဵၼ်းတီႈလႂ်လႃႇ ပီႈၼွင်ႉႁၢင်လူင်ၼႆႉ။ ဢေႃႈ ဝတ်ႉၽြႃးသိင်ဢေႃႈ။ ၵေႃႈၽုၵ်ႇၸေႃႇတဵၼ်း ၼၼ်ႉၵေႃႈၶႃႈ တေၽုၵ်ႇၸေႃႇမႃးပဵၼ် 4-5 သုတ်းၼေႃႈပေႃႈ။ လီလီ ၵူဝ်းၵႆႇတႆႈတႃႇသေႇၼႃႇ ဝၼ်းၼၼ်ႉလႆႈလီၼႃႇလုၵ်ႈၼႃႇ။ ဢေႃႈၶႃႈ ၸူမ်းဢေႃႈၶႃႈပေႃႈ။ သႃႇထု ယိၼ်းလီလုၵ်ႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၶႃႇရဝႃႉ ၵုမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ်း မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသူၺ်ႇ လွႆဝႃးဝီး လွႆၸၢင်ႉၶႃႈ ၼႅတ်ႈၵႂႃႇပုၵ်ႈၸေႃႇၶႃႈ တီႈမႄႈသူၺ်ႇၼေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင် ပုၵ်ႈၸေႃႇတီႈၼၼ်ႈၶႃႈ။ ဝဵင်းၵဵင်းမႆႇၶႃႈ ၵျွင်းဝတ်ႉၽြႃးသိင်ၶႃႈ ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႇလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ ၶိုင်ပွင်ပၼ်ယဝ်ႉ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ သၢင်းၵျၢၼ်ႇလွင်ႈ သၢင်းၵျၢၼ်ႇတူၵ်း သၢင်းၵျၢၼ်ႇႁူင်ႈလႄႈ ဝၼ်းသၢင်းၵျၢၼ်ႇၶိုၼ်ႈ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၵူဝ်းၵႆႇတႆႈ 1 ပီမီးၼိုင်ႈပွၵ်ႈၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွင်ႇမႆႇ လၢႆးၶၢမ် မိူင်းၵိုင်ဢေႃႈ ပုၵ်ႈၸေႃႇတီႈ ဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ တီႈပိူၼ်ႈမီးၼမ်ႉဢွႆႈ မၢၵ်ႇမူႉ သၵ်းၸေး မီးၸေး မီးၸုင်ႇ ဢႃႇယုင်ႇ တၢင်းၵိၼ်တၢင်းယမ်ႉ ၶဝ်ႈသၢၼ်လၢႆးၶႃႈ ၶဝ်ႈသၢၼ်မိူင်းပၼ်ႇ ငႃးၽိူၵ်ႇငႃးလမ် ၶွင်ဝဵင်းလၢင်းၶိူဝ်း ၼမ်ႉမၼ်းထူဝ်ႇလိၼ် ၼမ်ႉမၼ်းငႃး လုင်းတင်းမူတ်းတင်းသဵင်ႈ ယူႇတီႈသႅင်ႇၼၢင်းၼၢင်းလၢင်းၶိူဝ်း ၵႂႃႇပူႇၸေႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိၵူၼ်းၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွင်းမႄးမူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 6 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 5 လွင်ႈ 4 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇၶႃႈဢေႃႈၼေႃႈ။ လႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ၶွင်ဝဵင်းၵဵင်းမႂ်ႇလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်းဢမ်ႇလီ တေၸႃႉလူင်းဢလၢင်းၵႂႃႇၵႃႉမိူင်းၵႆ ဢွၵ်ႇတႃႈပႆတၢင်းၵႆ ဢမ်ႇလီတေၸႃႉႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉမၼ်းၼမ်ႉလူင်ၶႃႈ။ လွင်ႈၼႆႉလီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်းတၢင်းၼမ်ႉ။ ၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉၶႃႈ။ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈ ပႆပဵၼ်ပုၼ်ႈၽွၼ်းလီ။ တၼ်းတၼ်းယႃႉယႃႉ တႃႇႁဵတ်းႁႅၵ်ႈလႆႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပႃႇ 4 ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇ ဢႃႇယုင်ႇႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၵႅပ်ႉတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼမ်လိူင်ႇ ၶေႃယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈဢမ်ႇၽိတ်းပိူင်ႈ ႁိူင်းၵိူင်းမၢႆမီႈဝၢၼ်ႈမိူင်း ႁိူင်းၵိူင်းႁေႃပိ ဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလႁႃႈပႃး တၢင်းၵျူဝ်းၸႃး တီႈၽတ်ႉထၼႃႇ ပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်ၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။